မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶိူင်ႈမိၼ်ဢမေႇရိၵၢၼ်ႇ လႄႈ ဢိတ်ႇသရေးၶဝ် ႁူမ်ႈၵၼ်သေလႄႈ တိုၵ်းတၢင်းၵၢင်ႁၢဝ် ပွႆႇမၢၵ်ႇသႂ်ႇယႃႉလူႉလႅဝ်ပႅတ်ႈ တပ်ႉသိုၵ်းဢီႇရၢၼ်ႇ ဢၼ်မီးယူႇၸွမ်းလွႆၸိူဝ်းၼႆႉၼႆႉ ၼႆႉပဵၼ်ပီႈၼွင်ႉၶဝ်လႆႈႁၼ် ဝႃႈ ဢီႇရၢၼ်ႇမီးလွင်ႈလူႉသုမ်းယႂ်ႇလူင်ၵႃႈႁိုဝ် ပွၵ်ႈၵမ်းၼႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ပၢမ်ႉၼမ်ႉမၼ်းဢီႇရၢၼ်ႇၶႃႈ။ ဢၼ်ၼၼ်ႉၵေႃႈ လႆႈဝႃႈ ဢိတ်ႇသရေးလႄႈ ဢမေႇရိၵၢၼ်ႇၶဝ် ႁူမ်ႈမိုဝ်းၵၼ်သေလႄႈ မၢင်ဝႅတ်ႈ ႁဵတ်းႁႂ်ႈပၢမ်ႉၼမ်ႉမၼ်းၶွင်ဢီႇရၢၼ်ႇ လုၵ်ႉပဵၼ်ၾႆး။ ဢၼ်ၼၼ်ႉၵေႃႈ ၵူၼ်းမိူင်းတႆးႁဝ်းၵေႃႈ တေလႆႈႁၼ် ဢီႇရၢၼ်ႇၼႆႉ ယွၼ်ႉသင်လႃႇၼႆ တႄႉတႄႉမၼ်းၼႆႉ ဢီႇရၢၼ်ႇၼႆႉ ပဵၼ်ၵူၼ်းၵေႃႉဢၼ်ၸွႆႈ ၸုမ်းၵေႃႇၵၢၼ်ႁၢႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶဝ်ၼႆႉ လၢႆလၢႆမိူင်း တၢင်းတႃဝၼ်းဢွၵ်ႇၵၢင်ၼႆႉ ၼႆၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးသိုပ်ႇတူၺ်းထႅင်ႈဝႃႈ ဢီႇရၢၼ်ႇတေသိုပ်ႇၸိူင်ႉႁိုဝ်ၵႂႃႇထႅင်ႈတၢင်းၼႃႈၼႆႉ ႁဝ်းၶႃႈသိုပ်ႇတူၺ်းၵႂႃႇၸွမ်းၵၼ်ၼႆၶႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶၢဝ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 8 လိူၼ်ထူၼ်ႈ 3 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈ။ ၶိုၼ်းၼႆႉၵေႃႈ တေမႃးႁူပ်ႉထူပ်းၺႃး ပီႈၼွင်ႉၶဝ် လိုၵ်ႉဢိတ်းၼိုင်ႈၶႃႈၼေႃႈ။ ၵဵဝ်ႇၶွင်ႈၼႂ်းလွင်ႈ ၶၢဝ်ႇဝၢၼ်ႈၵၢၼ်မိူင်းၼႆႉ ႁဝ်းၶႃႈဢမ်ႇလႆႈမႃးႁူပ်ႉထူပ်းၺႃးၵၼ်ၵေႃႈ လၢႆဝၼ်းၼႆႉ ဝၼ်းမိူဝ်ႈၼႆႉၵေႃႈ ၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈၼေႃႈ။ ၼႂ်းၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ထႅင်ႈ ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းၼႂ်းမိူင်းတႆးႁဝ်းလႄႈ ၸိူဝ်းသူၼ်ၸႂ်ၶၢဝ်ႇဝၢၼ်ႈၵၢၼ်မိူင်း ပေႃးတေလႆႈႁူႉၶိုတ်းတၼ်း ငဝ်းလၢႆးၼွၵ်ႈမိူင်းၼႂ်းမိူင်းၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ၵဵဝ်ႇၶွင်ႈၼႂ်းလွင်ႈပၢင်တိုၵ်း ဢမေႇရိၵၢၼ်ႇၼၼ်ႉၵေႃႈ ပဵၼ်မႃး 9 ဝၼ်းမိူဝ်ႈၼႆႉၶႃႈၼေႃႈ။ ၼပ်ႉတင်ႈတႄႇဝၼ်းထီႉ 28 မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 ၼႂ်းၶၢဝ်းတၢင်း 9 ဝၼ်း လႆႈဝႃႈပဵၼ်ပၢင်တိုၵ်းယႂ်ႇၵၼ်မႃး ႁၢဝ်ႈႁႅင်း လႆႈဝႃႈႁၢဝ်ႈႁႅင်းၶိုၼ်ႈၵူႈဝၼ်းၶႃႈၼေႃႈ။ မိူဝ်ႈဝႃး တေမီးၸွမ်ၸိုင်ႈဢီႇရၢၼ်ႇ ဢၼ်ပဵၼ် ဢႃႇပၢတ်ႉ ဢႃႇရႃႇၶျီႇၼႆႉ ဢၼ်ပဵၼ်ပရထႃးၼႃးထိပေႃးတီး ဢႃႇပၢတ်ႉ ဢႃႇရႃႇၶျီႇၼႆႉ ဢွၵ်ႇမႃးပိုၼ်ၽၢဝ်ႇဝႃႈ တေဢမ်ႇပိုတ်ႇပၢင်တိုၵ်းတေႃႇတၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ ၵႃႇတႃႇ ဢီးယိပ်ႉ ၵျေႃႇတႅၼ်ႇ ၶူႇဝဵတ်ႉ ယဝ်ႉၵေႃႈ ပႃႇရဵၼ်း သႃႇဢူႇတီႇဢႃႇရေႇပီႇယႃႇ ယဝ်ႉၵေႃႈ UAE ၼႆႉ ဢီႇရၢၼ်ႇလၢတ်ႈဝႃႈ မိူင်းၸိူဝ်းၼႆႉ ပေႃးဢမ်ႇမႃးယိုဝ်းသႂ်ႇဢီႇရၢၼ်ႇၼၼ်ႉတၢင်းတႄႉၵေႃႈ ဢီႇရၢၼ်ႇတေဢမ်ႇယိုဝ်းယဝ်ႉၼႃႇ။ ဢၼ်ၼႆႉၵေႃႈ ဢႃႇပၢတ်ႉ ဢႃႇရႃႇၶျီႇ ဢွၵ်ႇမႃးပိုၼ်ၽၢဝ်ႇမိူဝ်ႈဝႃးၶႃႈၼေႃႈ။ ၵူၺ်းၵႃႈ ယွၼ်ႉသင်လႄႈ ဢႃႇပၢတ်ႉ ဢႃႇရႃႇၶျီႇ ဢွၵ်ႇမႃးပိုၼ်ၽၢဝ်ႇဝႃႈ တေဢမ်ႇယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင် မိူင်းႁိမ်းႁွမ်း ဢၼ်ပဵၼ်မိူင်းဢူၺ်းလီၶွင်ဢမေႇရိၵၢၼ်ႇၶဝ်ၼၼ်ႉၼႆႉ တႄႉတႄႉမၼ်းၼႆႉ ဢမ်ႇဝႃႈတေပဵၼ်သႃႇဢူႇ ၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဢီႇရၢၼ်ႇယိုဝ်းမႃးထႅင်ႈ တေၶိုၼ်းတွပ်ႇတႅၼ်းၶိုၼ်းၼႆ။ ဢၼ်ၼၼ်ႉၵေႃႈ ဢီႇရၢၼ်ႇၵေႃႈ မႆႈၸႂ်လွင်ႈၼိုင်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သႁရတ်ႉဢမိရိၵၢၼ်ႇ မၼ်းၵေႃႈႁွင်ႉဝႃႈ UAE ၶႃႈၼေႃႈ။ UAE ၶဝ်ၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ တေဢမ်ႇပၼ်ႁႂ်ႈ ဢီႇရၢၼ်ႇၼႆႉ တိုၵ်းယိုဝ်းသႂ်ႇၼႂ်းမိူင်း UAE ၽၢႆႇလဵဝ်။ UAE ၼႆႉ ဢမ်ႇၸႂ်ႈမိူင်းတီႈတေၵဵဝ်ႉၵိၼ်လႆႈငၢႆႈ။ ယွၼ်ႉလႄႈ UAE တေၶိုၼ်းတွပ်ႇၶိုၼ်း သင်ၸိူဝ်ႉဝႃႈ ဢီႇရၢၼ်ႇသိုပ်ႇတိုၵ်းယိုဝ်းမႃး ၼႂ်းမိူင်း UAE ထႅင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ UAE ၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ ၽွမ်ႉတႃႇတေတွပ်ႇၶိုၼ်းဢီႇရၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵႃႇတႃႇၵေႃႈမိူၼ်ၵၼ်ၶႃႈၼေႃႈ။ ၵႃႇတႃႇၵေႃႈ ယွၼ်ႉပိူဝ်ႈမီးတပ်ႉသိုၵ်းဢမေႇရိၵၢၼ်ႇသေလႄႈ ဢီႇရၢၼ်ႇယိုဝ်းမႃးသႂ်ႇ လႆႈဝႃႈႁၢဝ်ႈႁႅင်းဝႆႉ။ ၵႃႇတႃႇၵေႃႈပိုၼ်ၽၢဝ်ႇၽွမ်ႉ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ပႆႇၵိုတ်းလွင်ႈတႃႇတေတိုၵ်းတေႃးတေႃႇၵႃႇတႃႇ ၵႃႇတႃႇၵေႃႈ တေဢမ်ႇၵွတ်ႇၵႆႇသေ ပႂ်ႉတူၺ်းလၢႆ၊ ၵႃႇတႃႇၵေႃႈ တေၸၢင်ႈၸႂ်ႉႁႅင်းသိုၵ်းသေ တွပ်ႇၶိုၼ်းၼႆ။ ဢၼ်ၼၼ်ႉၵေႃႈ လၢႆလၢႆမိူင်းၶႃႈၼေႃႈ ဢၼ်ပဵၼ်တၢင်းတႃဝၼ်းဢွၵ်ႇၵၢင်ၼႆႉ ႁဵတ်းႁႂ်ႈ ဢီႇရၢၼ်ႇၼႆႉၵေႃႈ ၵူဝ်ၺႃး မိူၼ်ၸိူင်ႉၼင်ႇ ၵႃႇတႃႇၶဝ် ဢီႇယိပ်ႉၶဝ် ၵျေႃႇတႅၼ်ႇၶဝ်ၼေႃႈ။ မိူင်းၸိူဝ်းၼၼ်ႉၼႆႉ မၼ်းပဵၼ်မိူင်းမုသလိမ်ႇမူတ်းၶႃႈၼေႃႈ။ မိူင်းမုသလိမ်ႇ ၵူၺ်းၵႃႈဝႃႈ ပဵၼ်မုသလိမ်ႇ ဢၼ်ၶဝ်ဝႃႈ ၼိၵၢႆးသုၼ်ႇၼီႇၶႃႈၼေႃႈ။ ၽၢႆႇၼိုင်ႈသမ်ႉ မိူၼ်ၸိူင်ႉၼင်ႇ ဢီႇရၢၼ်ႇသမ်ႉ ပဵၼ်ၼိၵၢႆးသျီႇဢႃႇၼႃႇ။ သျီႇဢႃႇၼႆႉ မိူၼ်ၸိူင်ႉဝႃႈ ၼႂ်းၸိုဝ်ႈမုသလိမ်ႇၶဝ်ၼၼ်ႉၶႃႈၼေႃႈ။ သုၼ်ႇၼီႇလႄႈသျီႇဢႃႇၼႆႉ ၶဝ်ၵေႃႈဢမ်ႇၵွမ်ႉမႅၼ်ႈၵၼ်တႄႉတႄႉၼင်ႇၵဝ်ႇ၊ မၼ်းၵေႃႈပဵၼ်မုသလိမ်ႇၼင်ႇၵၼ်။ ၵမ်းၼႆႉ ဝၢႆးသေ ဢီႇရၢၼ်ႇၼႆႉ ယိုဝ်းသႂ်ႇတၢင်းတႃဝၼ်းဢွၵ်ႇၵၢင်ၼႆႉ ၼမ်ႁႅင်းဝႆႉၼႆႉ ႁဵတ်းႁႂ်ႈမိူင်းၸိူဝ်းၼႆႉ ဢမ်ႇပေႃးၸႂ်သေၵေႃႈ ၽွမ်ႉတႃႇတေပိုတ်ႇပၢင်တိုၵ်းတေႃႇဢီႇရၢၼ်ႇၼႆႉ။ ၼႆၵေႃႈ ဢီႇရၢၼ်ႇၵေႃႈ ဢွၵ်ႇမႃးယွမ်းတွင်းပၢၼ်ႇၼၼ်ႉၶႃႈၼေႃႈ။ ဢၼ်ၼၼ်ႉ မိူဝ်ႈဝႃး တေပဵၼ်မိူဝ်ႈဝႃးၶႃႈၼေႃႈ၊ ဢၼ်ပဵၼ်ၸွမ်ၸိုင်ႈ ဢႃႇပၢတ်ႉ ဢႃႇရႃႇၶျီႇၼႆႉၶႃႈၼႃႇ ဢွၵ်ႇမႃးပိုၼ်ၽၢဝ်ႇဝႃႈ တေဢမ်ႇတိုၵ်းတေႃးတေႃႇတၢင်းတႃဝၼ်းဢွၵ်ႇၵၢင်ယဝ်ႉ။ သင်ၸိူဝ်ႉဝႃႈ မိူင်းၸိူဝ်းၼႆႉ ဢမ်ႇယိုဝ်းမႃးသႂ်ႇဢွၼ်တၢင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်တီႈဝႃႈ ႁႄႉၵၼ်ႈတူဝ်ဝႆႉၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ တေသိုပ်ႇ ၼေႃႈ။ ၶိဝ်းပႃးၼႆႉၵေႃႈ မၼ်းၸိူင်ႉႁိုဝ်ၼႆ ၶိဝ်းပႃးလႄႈတင်း ၵဝ်းလီၼိူဝ်ၼႆႉ လၢႆးပူၵ်းပွင်ဝၢၼ်ႈမိူင်းၶဝ် ပဵၼ်ဢၼ်လဵဝ်ၵၼ် မိူၼ်ၵၼ်ၼေႃႈ။ ပိူင်မၼ်း ၵူၼ်းမိူင်းၼႆႉ မီးသုၼ်ႇႁၢင်ႈ ၵူၼ်းမိူင်းၼႆႉ မီးသုၼ်ႇၵူမ်ႈၼႃႈ ႁဵတ်းမႃးႁႃၵိၼ် ၼႂ်းသၢင်ႈၶွၼ်ႇ ဢဝ်လုၵ်ႈဢွၼ်ႇႁဵတ်းသိုၵ်း ၵူၼ်းမိူင်းမီးၼႃႈတီႈႁဵတ်းၼႆၵူၺ်း။ ဢမ်ႇမီးၼႃႈတီႈတေမႃးလၢတ်ႈၵၢၼ်မိူင်း ဢမ်ႇမီးၼႃႈတီႈတေထတ်းသၢင်ၽူႈၼမ်း ဢမ်ႇမီးၼႃႈတီႈသင်သေမဵဝ်း တႃႇတေမႃးၵဵဝ်ႇၶွင်ႈ တႃႇတေမႃးလၢတ်ႈလွင်ႈၵၢၼ်မိူင်းၶႃႈၼေႃႈ။ ႁၼ်လီၵေႃႈယဝ်ႉ ဢမ်ႇႁၼ်လီၵေႃႈယဝ်ႉ တိုၼ်းတေဢမ်ႇလႆႈလၢတ်ႈသင်။ ၸွမ်းၵေႃႈ ႁၼ်လီတႄႉၵေႃႈ ယုၵ်ႉမိုဝ်းပၼ် ဢမ်ႇႁၼ်လီၵေႃႈ ဢမ်ႇတၵ်ႉသဵင်သင် မိူၼ်ၵၼ်ၼၼ်ႉၼႆ။ ၶိဝ်းပႃးၼႆႉၵေႃႈ မိူၼ်ၼၼ် တႄႇဝႃႈ တူဝ်ႇၼႄႇထရမ်ႉလၢတ်ႈဝႃႈ ပေႃးဝႃႈ ၶိဝ်းပႃးဢမ်ႇလႅၵ်ႈလၢႆႈ ပဝ်ႉမၢႆထႅင်ႈမိူင်းၼိုင်ႈၼႆႉ ပဵၼ်ၶိဝ်းပႃးၼႆဝႃႈ။ ပေႃးမၢင်ၶိဝ်းပႃးၼႆႉ ထၢမ်ဝႃႈ ပိူၼ်ႈတေမႃးၸွႆႈၶိဝ်းပႃးၼႆၵေႃႈ တႄႉတႄႉၼႆႉ ၶိဝ်းပႃးၼႆႉ ပဵၼ်ဢူၺ်းလီၶွင်ရတ်ႉသျႃးလႄႈၶႄႇ ယဝ်ႉၵေႃႈ ပဵၼ်ဢူၺ်းလီၶွင်ဢီႇရၢၼ်းလႄႈ ၵဝ်းလီၼိူဝ်။ ၶိဝ်းပႃးၼႆႉၵေႃႈ လႅပ်ႈတေဢမ်ႇလွတ်ႈၶႃႈၼေႃႈ။ သင်ၸိူဝ်ႉဝႃႈ ဢီႇရၢၼ်းၼႆႉ ယဝ်ႉၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၽူႈၼမ်းဢီႇရၢၼ်း ဢၼ်ၵေႃႇတင်ႈၶိုၼ်ႈမႃးမႂ်ႇၼႆႉၵေႃႈ တေပဵၼ်လုၵ်ႈၸၢႆး ၵေႃႉထီႉသွင်ၶွင် ဢႃႇယႃႇတူဝ်ႇလႃႇ ၶႃႇမႃႇၼီႇဢီႇၶႃႈၼေႃႈ။ ဢၼ်တၢႆၵႂႃႇၵေႃႈ ၺႃးပၢင်တိုၵ်းၵမ်းပူၼ်ႉ တင်ႈတႄႇမိူဝ်ႈဝၼ်းထီႉ 28 ၼေႃႈ၊ 28 ဝၼ်းထီႉ 1 ၶႃႈၼေႃႈ၊ တီႈဢၼ်မၼ်းလႆႈတၢႆၵႂႃႇၼၼ်ႉၶႃႈၼေႃႈ၊ တၢႆၵႂႃႇၼႂ်းဝၼ်းထီႉ 1 ဝၼ်းထီႉ 1 လိူၼ်ထူၼ်ႈ 3 ၼၼ်ႉၶႃႈၼေႃႈ။ ဝႃႈ ပေႃးမၼ်းတၢႆၼႆ ၼႂ်းၶၢဝ်းယၢမ်းဢၼ်တီႈ ဢႃႇယႃႇတူဝ်ႇလႃႇ ၶႃႇမႃႇၼီႇဢီႇ တၢႆၵႂႃႇၼၼ်ႉၼႆႉ မၼ်းတေမီး ၶဝ်ဝႃႈ ႁၵ်ႉသႃၵၢၼ်ၼေႃႈ၊ ႁၵ်ႉသႃၵၢၼ်ၵေႃႉၼၼ်ႉၵေႃႈ ၶိုၼ်ႈမႃးပုပ်ႉ ဢမ်ႇတၼ်းထိုင် 24 ၸူဝ်ႈမူင်းၶႃႈၼေႃႈ။ ဢၼ်ၼၼ်ႉၵေႃႈ ၼႅၼ်ႈၸွမ်းထႅင်ႈၼေႃႈ။ ၵမ်းၼႆႉ ဢၼ်ပဵၼ်လုၵ်ႈၸၢႆးၶွင် ဢၼ်ပဵၼ်လုၵ်ႈၸၢႆးၶွင် ဢႃႇယႃႇတူဝ်ႇလႃႇ ၶႃႇမႃႇၼီႇဢီႇၼႆႉ ပဵၼ်လုၵ်ႈၸၢႆးၵေႃႉထီႉသွင်ၶွင်မၼ်းၶႃႈၼေႃႈ။ ဢၼ်ၼႆႉ တေၶိုၼ်ႈမႃးၼႆၶႃႈၼေႃႈ။ ပေႃးၶိုၼ်ႈမႃးၼႆ ဢိတ်ႇသရေးဝႃႈႁိုဝ်ၼႆ ဢိတ်ႇသရေးၵေႃႈယဝ်ႉ ဢမေႇရိၵၢၼ်ႇၵေႃႈယဝ်ႉ တင်းသွင်ၵေႃႉၼႆႉ တိုၼ်းတေဢမ်ႇႁပ်ႉ ဢၼ်ပဵၼ်ၶိူဝ်းၶၢႆႇၼေႃႈ ၶဝ်ဝႃႈ ဢၼ်ပဵၼ်သၢႆႁိူဝ်ႇငိုၼ်းၶိူဝ်းၶွင် ဢႃႇယႃႇတူဝ်ႇလႃႇ ၶႃႇမႃႇၼီႇၼႆႉ တိုၼ်းတေဢမ်ႇလႆႈမႃးမီးဢမ်းၼၢတ်ႈၼႂ်းဢမေႇရိၵၢၼ်ႇ။ တူဝ်ႇၼႄႇထရမ်ႉလႄႈ ဢိတ်ႇသရေးၼႆႉ မိူၼ်ၶဝ်တင်ႈပဝ်ႉ